ပႂ်ႉၶႂႃ ပႂ်ႉသၢႆႉ ၸုတိၼ် ႁူၼ်လင် ယၼ်ပႂ်ႉၶႂႃ ပၢၵ်ႇသွၵ်ႈၶႂႃ ပၢၵ်ႇပႂ်ႉၶႂႃ ၸုတိၼ် တူဝ်ပဵင်း ပၢၵ်ႇသွၵ်ႈသၢႆႉ ပၢၵ်ႇသွၵ်ႈၶႂႃ ပႂ်ႉၶႂႃၶိုၼ်း ၸုတိၼ် ႁူၼ်လင် ယၼ်ပႂ်ႉသၢႆႉ ပၢၵ်ႇသွၵ်ႈသၢႆႉ ပၢၵ်ႇပႂ်ႉသၢႆႉၶိုၼ်း ၸုတိၼ် ယုၵ်ႉမိုဝ်း ၼပ်ႉယမ်ၵုင်ႇသႃႇ။ ဢၼ်ၵဝ်ႇယႃႇႁႂ်ႈႁၢႆ ပၢၼ်မႂ်ႇႁႂ်ႈၶိုၵ်ႉၶၵ်ႉ သိုပ်ႇလၢတ်ႈႁႂ်ႈပဵၼ်ၶိုၼ်း တိုၼ်းဝႃႈတေၶိုၼ်ႈယႂ်ႇ။ သင်ၸိူဝ်ႉဝႃႈ ပီႈၼွင်ႉဢူၺ်းၵေႃႉၶဝ် လႆႈၸႂ်ဝီႇတီႇဢူဝ်ႇႁူဝ်ၼႆႉၼႆၵေႃႈ ၽိုၵ်းၸွမ်းလႆႈၼႆၶႃႈၼေႃႈ။ 3700,000 ထႅမ်ယိင်းထႅမ်ၸၢႆး ၵေႃႉလဵၵ်ႉၵေႃႉယႂ်ႇ ၼုမ်ႇထဝ်ႈၼႆၶႃႈၼေႃႈ။ ၽိုၵ်းလႆႈၵၼ်ၵူႈၵေႃႉၶႃႈ။ ဢေႃႈၶႃႈ ၽိုၵ်းလၢႆးတွၼ်ႈတႃႇပၢႆးယူႇလီ ယႃႇပေလိုမ်းၵူတ်းတိတ်းတၢမ်းပၼ် တၢင်းတႂ်ႈၼႆႉၶႃႈၼေႃႈ။ ယိၼ်းၸူမ်းၶႃႈ။